မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 15 ၼေႃႈ 8 လိူၼ် ဝၼ်းထီႉ 15 2018 ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵိၼ်ၼမ်ႉႁႂ်ႈၵွၼ်ႇၼေႃႈ ႁႂ်ႈၶွၵ်ႉၶွၵ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးလိုၵ်ႉ 9 မူင်းပၢႆ 15 ၶႃႈ။ မိူဝ်ႈဝႃး ဢမ်ႇလႆႈမႃးၶႃႈၼေႃႈ၊ မိူဝ်ႈဝႃး ဢမ်ႇလႆႈမႃး။ မိူဝ်ႈဝႃးၼႆႉၵႂႃႇ ၼႃႇ မီးၵၢၼ်ၶႃႈ မီးၵၢၼ်။ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ၊ ၶုၵ်းၸႂ်လႆႈၵူႈၵေႃႉၶႃႈ၊ ၽူႈပၼ်ႁႅင်းၵူႈၵေႃႉၶႃႈၼေႃႈ၊ ၶုၵ်းၸႂ်လႆႈၵူႈၵေႃႉၶႃႈ။ ႁဝ်းၶႃႈ သြႃႇၶူးမိူင်းလီ ယူႇၵဵင်းမႆႇ ယူႇတီႈဝတ်ႉပႃႇပဝ်ႉၶႃႈဢေႃႈ။ ၵွပ်ႈပိူဝ်ႈၶုၵ်းၸႂ်လႆႈ ပေႃႈမႄႈပီႈၼွင်ႉၶဝ်လႄႈ မိူဝ်ႈဝႃးၼႆႉ ဢမ်ႇလႆႈမႃးဢွၵ်ႇလၢႆးၵၢၼ်။ ၵွပ်ႈပိူဝ်ႈၸိူင်ႉၼၼ် လႆႈၵႂႃႇဢဝ်မႃး မၢႆၽူင်းလီ မၢႆၸၢၵ်ႈလၢတ်ႈဢၼ်လီ ၵႂႃႇဢဝ်မႃးထႅင်ႈၼမ်ၸႃႉၶႃႈ။ မိူဝ်ႈဝႃးၼႆႉ ၵႂႃႇဢဝ်မႃး ဢၼ်ၵႃႈၶၼ်မၼ်း 1000 1000 ၵေႃႈ လႆႈမႃးၼမ်ၶႃႈ။ ၵမ်းၼႆႉတႄႉ လႆႈမႃး 100 ၶႃႈၼေႃႈ၊ လႆႈမႃး 100 လႆႈမႃး 100 ဢၼ်ၼႆႉၶႃႈ ၼႃႈ။ ပေႃးဝႃႈ ၵူၼ်းမႃးသိုဝ်ႉဝႆႉၵေႃႈ ၽႂ်တၼ်းဢၼ်တၢင်းၵေႃႈလႆႈ ၼႃႈ။ ဢၼ်ၵႃႈၶၼ်မၼ်း 1000 ၼႆႉ မီး 100 လႄႈ 100 ဢၼ်ၶႃႈ။ ပေႃးၽႂ်တၼ်းဢၼ်တၢင်းၵေႃႈ မၼ်းလႆႈၶႃႈၼေႃႈ။ ပေႃးၽႂ်ဢမ်ႇတၼ်းတၢင်းၵေႃႈ တေလႆႈၺႃး ၵႃႈ 2000 3000 6000 ႁဵတ်းၼႆၶႃႈ။ ပေႃးဝႃႈ ၽႂ်ၶႂ်ႈလႆႈၸႃႉ 1000 ၼႆၵေႃႈ လူဝ်ႇမႃးဝႆးဝႆး ၵပ်းသိုပ်ႇမႃးဝႆးဝႆး ၼႅတ်ႈမႃးဝႆးဝႆးၶႃႈ။ ၸႃႉဢၼ်ၵႃႈၶၼ်မၼ်း 1000 ၼႆႉ မီး 100 ၵူၺ်းၶႃႈၼေႃႈ၊ မီး 100 ၵူၺ်းၶႃႈ။ ႁဝ်းၶႃႈဢဝ်မႃး 100 ပေႃးဝႃႈမၼ်းမီးၼမ်ၼႃႈ၊ ပိူၼ်ႈၵေႃႈၶႂ်ႈလႆႈ ႁဝ်းၵေႃႈၶႂ်ႈလႆႈၼႃႈ၊ ၵႂႃႇၸွမ်းၵၼ်ၼမ် ၼႃႈၵၢၼ်တႃငၢၼ်းမိူၼ်ၵၼ်လႄႈ ၵႂႃႇၸွမ်းၵၼ်ၼမ်။ ပေႃးၵႂႃႇႁွတ်ႈဢဝ်ၼႆၵေႃႈ ၽႂ်ၵေႃႈၶႂ်ႈလႆႈၼႃႈ၊ ႁဝ်းၵေႃႈၶႂ်ႈလႆႈ ပိူၼ်ႈၵေႃႈၶႂ်ႈလႆႈ၊ ပိူၼ်ႈၵေႃႈၶုၵ်းၸႂ်လႆႈ တပႄးပိူၼ်ႈ မိတ်ႈသူၺ်ႇပိူၼ်ႈၼေႃႈ၊ ႁဝ်းၵေႃႈၶုၵ်းၸႂ်လႆႈ မိတ်ႈသူၺ်ႇႁဝ်း တပႄးႁဝ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မႅင်ႇၵၼ်ဢဝ်မႃး ၼိုင်ႈၵေႃႉၼႆႉ လႆႈမႃး 100 ဢၼ်တီႈၵႃႈၶၼ်မၼ်း 1000 ၶႃႈ။ ၵမ်းၼႆႉ ပေႃးၽႂ်ၶႂ်ႈလႆႈၵေႃႈ 1000 မီးၶႃႈ။ ၵမ်းၵႆႉမီးပီႈၼွင်ႉၶဝ်မႃးထၢမ် လုင်းသြႃႇ 3000 မီးထႅင်ႈ 2000 ၸွင်ႇမီး၊ 2000 ပေႃးမူတ်းယဝ်ႉ 1000 ၸွင်ႇမီးၼႃႈ ၵႆႉထၢမ်။ ပေႃးဝႃႈထၢမ်မႃးၼႆၵေႃႈ ၵမ်းၼႆႉတႄႉမီးယဝ်ႉၶႃႈ။ 1000 ၵေႃႈမီး၊ 2000 ၵေႃႈမီး၊ 3000 ၵေႃႈမီး၊ 6000 ၵေႃႈမီး။ ဢၼ်လိူဝ်ၼၼ်ႉၵေႃႈ ၶိုၼ်ႈၵႂႃႇတၢင်းလိူဝ်တႄႉ မီးၶႃႈၼေႃႈ။ ဢၼ်သုင်ၶိုၼ်ႈ သုင်ၶိုၼ်ႈတႄႉ ဢမ်ႇလၢတ်ႈဢဝ်ၵၼ်ၼေႃႈ၊ ပေႃးဝႃႈမၼ်းၼမ်ၼႃႇ။ တင်ႈတႄႇ 1000 1000 ၵေႃႈမီးၶႃႈ၊ 1000 ၵေႃႈမီး၊ 2000 ၵေႃႈမီး၊ 3000 ၵေႃႈမီး၊ 6000 ၵေႃႈမီး။ ပေႃးပူၼ်ႉ 6000 တႄႉ ၶိုၼ်ႈၵႂႃႇတႄႉ ၼမ်ၼႃႇၼေႃႈ။ ပေႃးဝႃႈၽႂ်ၶႂ်ႈလႆႈၼႆၵေႃႈ ၼႅတ်ႈမႃးဢဝ်ၶႃႈၼေႃႈ။ ႁဝ်းၶႃႈလႆႈမႃး မိူဝ်ႈဝႃး ႁဝ်းၶႃႈဢမ်ႇလႆႈဢွၵ်ႇလၢတ်ႈ၊ မိူဝ်ႈဝႃးၼႆႉ ဢမ်ႇလႆႈဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၵေႃႈႁဝ်းၶႃႈဢမ်ႇတၼ်းၼေႃႈ။ မိူဝ်ႈၼႆႉၵေႃႈ မႃးလိုၵ်ႉဢိတ်းၼိုင်ႈ ၶၢဝ်းယၢမ်း 9 မူင်း 15၊ 9 မူင်း 15 ၶႃႈ ႁဝ်းၶႃႈမႃးမိူဝ်ႈၼႆႉၼေႃႈ။ ႁဝ်းၶႃႈတေလွမ်တူၺ်းပၼ် ဢၼ်ပေႃႈမႄႈပီႈၼွင်ႉၶဝ်ထၢမ်မႃး ၸိူင်ႉဝႃႈ ၸွင်ႇလီၶႃႈ လုင်းသြႃႇ၊ လုင်းသြႃႇၶူးမိူင်းလီ မႂ်ႇသုင်ၶႃႈ၊ တူၺ်းပၼ်ဢိတ်းၶႃႈလူး၊ မၢႆၽူင်းၶႃႈၼႆႉ ၸွင်ႇမၼ်းမီးငိုၼ်းၶႃႈ ၼႆၼေႃႈ။ မၢႆၽူင်းၶႃႈၼႆႉ ၸွင်ႇလီၶႃႈ ၸွင်ႇလွတ်ႈၽေးၶႃႈ ၼႆ။ ပေႃးမေႃထၢမ်ႁႂ်ႈၼႆတႄႉ ၸူမ်းၸႃႉၼႆၼေႃႈ။ ၵေႃႉၼႆႉမေႃထၢမ်ၼႃႇ ၵေႃႉၼႆႉတူၺ်းပၼ်ႁႂ်ႈၵမ်းၼေႃႈ။ တေတူၺ်းပၼ်ၵူႈၵေႃႉၶႃႈ တူၺ်းပၼ်ၵူႈၵေႃႉ ႁေႃးပၼ်ၵူႈၵေႃႉ။ ၽႂ်လႂ် မၢႆၽူင်းပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၵေႃႈ တေတူၺ်းပၼ်ၶႃႈၼေႃႈ။ ထၢမ်မႃးလႆႈၶႃႈ။ ထၢမ်တူၺ်းမၢႆၽူင်းၸွင်ႇလီဢမ်ႇလီၼႆၼေႃႈ။ ပေႃးဝႃႈမၢႆၽူင်းလီၼႆ မၼ်းလီၵူႈမဵဝ်းၶႃႈ။ မိူဝ်ႈပၢတ်ႈပူၼ်ႉၼႆႉၼႃႇ ၵူၼ်းတိူဝ်ႉထီႇၼႆႉ ႁူၵ်းၵေႃႉၼႃႇ ၵူၼ်းတိူဝ်ႉထီႇ။ ၵူၼ်းဢၼ်မႃးသိုဝ်ႉမၢႆၽူင်းတီႈလုင်းသြႃႇၵႂႃႇႁေၵေႃႈ ၶဝ်ၵေႃႈတိူဝ်ႉထီႇၼႆႉ ႁူၵ်းၵေႃႉ။ လႆႈဝႃႈမီးၵူႈပၢတ်ႈဢႃႉ မီးၵူႈပၢတ်ႈဢႃႉ ၵူၼ်းတိူဝ်ႉထီႇၼႆႉ။ ပေႃးဝႃႈၸႂ်ႉမၢႆၽူင်းလီ ၵၢၼ်ငၢၼ်းၵေႃႈလီ ငိုၼ်းၶမ်းၵေႃႈလီ ၵျေႃႇၵေႃႈၵျေႃႇ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် လွတ်ႈၽေး ၼေႃႈ ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေး ယဝ်ႉၵေႃႈ မီးငိုၼ်းမီးၶမ်းၼမ်ၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ တူၺ်းၵေႃႉထီႉၼိုင်ႈၼႆႉ တူၺ်းဢၼ် ၶႅမ်ႉၶႅမ်ႉၵႂႃႇၼေႃႈ။ ႁဝ်းလႆႈၵေႃႉထီႉၼိုင်ႈဢွၼ်တၢင်းၼႃႇ။ လဵဝ် လဵဝ်ၼေႃႈ။ လမ်တူၺ်းၶႃႈ ပိုတ်ႇတူၺ်းၶႃႈ ပိုတ်ႇတူၺ်းၶႃႈ ပိုတ်ႇတူၺ်း။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ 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 ပေႃႈသြႃႇၼေႃႈ မႂ်ႇသုင်ၶႃႈ။ ၵမ်းၼႆႉ ၵေႃႉထီႉၼိုင်ႈၵၼ်ၼႃႇ ၵေႃႉထီႉၼိုင်ႈ ၵေႃႉထီႉၼိုင်ႈၼႆႉ ထၢမ်မႃး ႁဝ်းၶႃႈတေတူၺ်းပၼ်ၶႃႈၼေႃႈ။ 0948897388 ၼႃႇ။ ဢၼ်ၼႆႉၼႆႉ ဢဝ်ပႅတ်ႈႁႂ်ႈၼႃႇ။ မၼ်းမီး 3773 ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ ၼႃႇ။ ၵမ်းၼႆႉ တူၺ်းၵေႃႉထီႉသွင်ၼေႃႈ။ 0944998987။ ဢိူဝ်ႈ ၼႆႉ လီတႄႉတႄႉၼႃႇ လီတႄႉတႄႉ။ ၵေႃႉထီႉသၢမ် 0948065946 ၼေႃႈ။ ဢၼ်ၼႆႉ မၼ်းမီး 06 ၶႃႈ မီး 06 ၼႆႉ မၼ်းလီၶႃႈ။ 032508123 ၼႃႇ။ ဢၼ်ၼႆႉၵေႃႈ မၼ်းလီၶႃႈ မၼ်းပႆႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈႁႂ်ႈၶႃႈ မၼ်းလီၶႃႈ။ ၸႂ်ႉဢၼ်လီၶႃႈၼေႃႈ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ 8118 ဢၼ်ၼႆႉၵေႃႈ ဢမ်ႇလီၶႃႈ ၼႃႇ။ 0816822132 ၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 09774362957။ ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ 09974362953 ၼေႃႈ။ တေႃႈတႄႉၼေႃႈၼႆႉ ပေႃးထၢမ်ဝႃႈ ၸွင်ႇလီၼႆ တေဢမ်ႇလီၵေႃႈၼေႃႈ။ ၵေႃႈ တေႃႈတႄႉၼေႃႈၼႆႉ ၼၼ်ႉၼႃႇ 0993840687 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 0660 ၼႆႉ ဢမ်ႇလီၶႃႈၼႃႇ ဢဝ်ပႅတ်ႈႁႂ်ႈ။ 0897703609 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈၼႃႇ။ မၼ်းမီး 70 ၵေႃႈဢမ်ႇလီ 03 ၵေႃႈဢမ်ႇလီ 60 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 0827652043 ၼႃႇ။ 27 ၵေႃႈဢမ်ႇလီ 76 ၵေႃႈဢမ်ႇလီ 20 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈၼေႃႈ။ 0989726944 ၼေႃႈ။ ဢၼ်ၼႆႉမီး 27 72 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ။ 0947582986 ၼႃႇ။ ဢၼ်ၼႆႉလႆႈယူႇႁႃႉ ၸႂ်ႉလႆႈၵၼ်ၼေႃႈ။ 0992321791 ၼႃႇ။ ၼႆႉၵေႃႈလႆႈ ဢေႃႈ ဢမ်ႇလႆႈ မၼ်းမီး 27 ၶႃႈ။ ၵၼ်တေႃႉၶႃႈ ၵၼ်တေႃႉၶႃႈ။ 27 72 ၼႆႉ ဢမ်ႇလႆႈလႃးလႃးၶႃႈၼေႃႈ။ 27 72 ၵေႃႈဢမ်ႇလႆႈ 37 73 ၵေႃႈဢမ်ႇလႆႈၼႃႇ။ 67 76 ၵေႃႈဢမ်ႇလႆႈၶႃႈ ဢမ်ႇလႆႈၶႃႈ ဢဝ်ပႅတ်ႈႁႂ်ႈလႃႈ။ 0993840687 ၼႃႇ ဢမ်ႇလီၶႃႈ ဢၼ်မီး 06 ၼႆႉ ဢမ်ႇလီ ပႅတ်ႈႁႂ်ႈ။ 0948724373 ၼႃႇ ဢၼ်ၼႆႉၵေႃႈဢမ်ႇလီၶႃႈ 27 ၵေႃႈဢမ်ႇလီ 73 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0811593156 ၼေႃႈ။ ဢၼ်ၼႆႉၵေႃႈ မၼ်းမီး 31 ၼႃႇ 3113 ၼေႃႈ ႁႃမႂ်ႇၶႃႈၼေႃႈ။ 0947582986 ၼႃႇ ဢၼ်ၼႆႉလႆႈၶႃႈၼေႃႈ လႆႈၶႃႈ။ 0887583550 ၼႃႇ 50 မီးတင်းပၢႆၼႆႉ ငိုၼ်းႁူဝ် ဢဝ်ပႅတ်ႈႁႂ်ႈလႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ တီႈၸွႆႈတူၺ်းပၼ်မၢႆၽူင်းႁဝ်းၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ 099418575 ၼႃႇ မၼ်းမီး 18 ၶႃႈ 1881 ၼႆႉ ဢမ်ႇလီၶႃႈ။ 1881 ဢမ်ႇလီၼႃႇ။ 2772 ၵေႃႈဢမ်ႇလီ၊ 3773 ဢၼ်ၼႆႉၵေႃႈဢမ်ႇလီ။ ဢေႃႈၶႃႈ ၸူမ်းယဝ်ႉၶႃႈ တေလႆႈႁႃဝိူဝ်း ဢၼ်လီၶႃႈ။ မႃးႁႃဢၼ်လီ တီႈပေႃႈသြႃႇၵေႃႈမီး ၵမ်းၼႆႉမီးၼမ်ၼႃႇဝႃႈ ၵႃႈၶၼ် 1000 ၵေႃႈမီး 2000 ၵေႃႈမီး 3000 ၵေႃႈမီး 6000 ၵေႃႈမီးဢႃႈၼႃႇ။ မႃးလႄႈ ၶႃႈလႆႈၼမ်ၼႃႇဝႃႈ ၵမ်းၼႆႉ လႆႈမႃး 100 ဢိူဝ်ႈ 100 ဢိူဝ်ႈ လႆႈမႃး 100 ဢၼ်ၼႆႉ ပေႃးပႆႇတၼ်းသဵင်ႈပႅတ်ႈၵေႃႈ မႃးလႄႈ ပေႃးသဵင်ႈ 100 ၵေႃႈလႆႈ လူဝ်ႇပႂ်ႉထႅင်ႈပၢတ်ႈၼႃႈၵူၺ်းၼႃႇ။ လႆႈမႃး 100 ဢၼ်ၼႃႇ။ ၽႂ်တၼ်းဢၼ်တၢင်းၵေႃႈလႆႈဢႃႈၼေႃႈ။ ပေႃးၽႂ်တၼ်းဢၼ်တၢင်းၵေႃႈမႃးဢၼ်တၢင်း၊ ၽႂ်မႃးလိူၵ်ႈဢၼ်တၢင်းၵေႃႈလႆႈဢၼ်တၢင်း မိူဝ်ႈၽုၵ်ႈၼႆႉမႃးၼႃႇ။ ၵႃႈၶၼ် 1000 2000 3000 6000 ၼေႃႈ။ 0618516847 ၼႃႇ။ မၼ်းမီး 18 ၼေႃႈ၊ မၼ်းမီး 18 1881 18 ၼႆႉ ဝႆႉသတိၼႃႇ ၸၢင်ႈၺႃးလႅၼ်ၶႃႈ။ ပိူၼ်ႈသိုဝ်ႉယူႇတေႃႇႁဝ်းၶႃႈ။ 0948329943 ၼႃႇ။ ဢၼ်ၼၼ်ႉလႄႈၶႃႈ ၸႂ်ႈလႄႈ 0946939179။ ဢၼ်ၼႆႉလီၶႃႈ။ ဢေႇႁိ မဵတ်ႉတႃႇ ဢေႇႁိ လႃႇၽမ်ႇ ဢေႇႁိ ထႃႇၼမ်ႇ ဢေႇႁိ သုၶမ်ႇ ဢေႇႁိ သုၶမ်ႇ ဢေႇႁိ မႃႇထႃႇၼမ်ႇ ဢေႇႁိ လႃႇၽမ်ႇ ပိယမမ ၼေႃႈ ၽဝၼ်တု မေႇ ၼႃႇ။ ဢၼ်ၼႆႉ ၸိုဝ်ႈၶႅမ်ႉၼႃႇ လႆႈလူင်းသြႃႇဢၢၼ်ႇၼႃႇ။ ၸိုဝ်ႈၶႅမ်ႉၼႃႇ ၸိုဝ်ႈဝႃႈၼၼ်ၼႃႇ။ 0629178293 ၼႃႇ။ ၵေႃႈၸႂ်ႈလႄႈၶႃႈၼေႃႈ။ ၸႂ်ႈလႄႈၶႃႈ မၼ်းမီး 29 ၼႃႇၶႃႈ။ 829 ၼႃႇၶႃႈၼေႃႈ။ 09894794479 ၼေႃႈ။ တေၵႂႃႇဢဝ်ငိုၼ်းၵႃႈလႂ်ၼႆႉ မၼ်းပႃးတူဝ်ငိုၼ်းၼႆႉ တေဢဝ်ငိုၼ်းၵႃႈလႂ်ၵႃႈလႂ်ၼႃႇ။ 0615687894 ၼႆႉၵေႃႈ ၶႅမ်ႉၵႄႈ ၶႅမ်ႉၵႄႈ။ 0948289445 ၼႆႉၵေႃႈ ၶႅမ်ႉတႄႉတႄႉၼေႃႈ။ 0945831956 ဢၼ်ၼႆႉလႆႈၶႃႈ ၸႂ်ႈလႆႈၶႃႈ။ เบอร์ถูกหวย ขายၵႃႈႁိုဝ်ၶႃႈ။ เบอร์ถูกหวยၼႆႉ เบอร์ถูกหวยၼႆႉၵေႃႈ 3000 6000 ၼေႃႈ။ 3000 6000 ၶႃႈ။ ပေႃးၽႂ်ၶႂ်ႈပွၵ်ႈထီႇၼႆႉၼႃႇ ၼမ်ႇပၢတ်ႈၽူင်းၼႆႉ လူဝ်ႇလႆႈမီး 9399 46399 56399 ၼႃႇ 65399 ၼႃႇ။ ၸိုဝ်ႈဝႃႈမႃးၼႆႉ ၸိူဝ်းၼႆႉၼႆႉ ပေႃးၶႂ်ႈပွၵ်ႈထီႇၵေႃႈၼႃႇ။ ပေႃးမိူင်းထႆးၼႆႉ ပိူၼ်ႈဝႃႈ ထုၵ်ႇႁူၺ်၊ ပေႃးမိူင်းတႆးဝႃႈ ပွၵ်ႈထီႇၼႃႇ။ ပေႃးၵႂၢမ်းထႆးဝႃႈ ထုၵ်ႇႁူၺ်ၼႃႇ၊ ပေႃးၵႂၢမ်းတႆးဝႃႈ ပွၵ်ႈထီႇၼႃႇ။ တိူဝ်ႉထီႇၼႆႉၵေႃႈဝႃႈ ၵႂၢမ်းတႆးတႄႉ တိူဝ်ႉထီႇ ပွၵ်ႈထီႇၼႃႇ။ 75 ၼႆႉ မီးၵႂၢမ်းမၢႆဝႃႈ ၸိူင်ႉႁိုဝ်ၶႃႈၼႃႇ။ 75 ဢမ်ႇၼၼ်ၵေႃႈ 57 ၼႃႇ။ မီးလွင်ႈ ပေႃးၵူၼ်းတင်းဝၼ်းတင်းဝၼ်း ဢမ်ႇလၢတ်ႈၵႂၢမ်းၼေႃႈ၊ တင်းဝၼ်းတင်းဝၼ်းၼႆႉ ပေႃးပိူၼ်ႈဢမ်ႇလၢတ်ႈတေႃႇၵေႃႈ ဢမ်ႇတၵ်ႉသဵင် ၼင်ႈယူႇႁင်းၵူၺ်းမၼ်းၼႃႇ။ ပေႃးပိူၼ်ႈထၢမ်ဝႃႈ ၵိၼ်ၶဝ်ႈႁႃႉ၊ ၵိၼ်ၼႃႇ။ ၵႂႃႇလႂ်မိူဝ်ႈၼႆႉ၊ ဢမ်ႇၵႂႃႇလႂ်။ ပေႃးပိူၼ်ႈထၢမ်ၵေႃႈတွပ်ႇ၊ ပေႃးပိူၼ်ႈထၢမ်ၵေႃႈ ဢမ်ႇလၢတ်ႈတေႃႇၽႂ်၊ ၼင်ႈယူႇတင်းဝၼ်းတင်းဝၼ်းၼႃႇ။ ၸိူင်ႉၼၼ်ၼႃႇ ပိူၼ်ႈဢဝ် 57 ၵႂႃႇသႂ်ႇပၼ်ၼႃႇ။ 57 ၵေႃႈလႆႈ၊ 75 ၵေႃႈလႆႈၼႃႇ။ ဢၼ်တီႈပဵၼ်ၶူးသွၼ် ႁၢမ်ႈၵႆႉထဵင်တပႄး၊ ပေႃးပဵၼ်တပႄး ႁၢမ်ႈၵႆႉထဵင်သြႃႇၼႃႇ။ ဢၼ်ၼႆႉၵေႃႈ လႆႈသတိ၊ ၵွပ်ႈပိူဝ်ႈဝႃႈ လႅတ်းၼႃႇ၊ ပေႃးသႂ်ႇ 57 75 ၼႆ လႅတ်း၊ လၢတ်ႈၵႂၢမ်းလႅတ်းၼႃႇ၊ ဝူၼ်ႉလႅတ်း လၢတ်ႈလႅတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဝႃႈ တပႄးၵႆႉထဵင်သြႃႇ၊ သြႃႇၵႆႉထဵင်တပႄးၼႃႇ။ 75 57 ယဝ်ႉၼေႃႈ။ 093 296 4788 ၼႆႉၵေႃႈလႆႈၶႃႈ။ ပေႃးမီး 7887 တႄႉ မၼ်းၵေႃႈၶႅမ်ႉၼႃႇ 7887။ ပေႃးႁႂ်ႈၶႅမ်ႉတႄႉတႄႉတႄႉ 878 ၼႆႉၼႃႇ။ ပေႃးႁႂ်ႈၶႅမ်ႉတႄႉတႄႉတႄႉ 878 ၼႆႉ ၶႅမ်ႉၼႃႇ။ 087 340 4894 ၼႃႇ။ ဢၼ်ၼႆႉမီး 73 ၶႃႈ 73 ဢမ်ႇၼၼ်ၵေႃႈ 37 ၼႆႉ ၼႆႉပဵၼ်ၸႂ်ႉၶႃႈ ဢဝ် 8 ႁႂ်ႈၼေႃႈ။ ယႃႇပေၸႂ်ႉၶႃႈ ဢဝ် 8 ႁႂ်ႈ။ 0800 321 216 ၼႃႇ။ ဢၼ်ၼႆႉတႄႉ ဢမ်ႇလီႁႂ်ႈတူဝ်ၵမ်းလဵဝ်ၼႃႇ ဢမ်ႇလီႁႂ်ႈတူဝ် တင်းမူတ်း ဢမ်ႇလီႁႂ်ႈတူဝ် ဢမ်ႇၸၢင်ႈဢဝ်ဢၼ်လီႁႂ်ႈတူဝ်ၶႃႈ။ တိုၼ်းဢမ်ႇလီသေတူဝ်ၵမ်းလဵဝ်ၼႃႇ တႄႉ လူဝ်ႇ 8 ၵမ်းလဵဝ်ၼႃႇ။ တူဝ်လဵဝ်ၵေႃႈ ဢမ်ႇလီၶႃႈၼႃႇ။ ပေႃးဝႃႈပိူၼ်ႈတူၺ်းမၢႆၾူၼ်းၼႆႉၼႃႇ ပိူၼ်ႈတူၺ်းသွင်တူဝ် သွင်တူဝ် ႁႂ်ႈမိူၼ်ၸိူင်ႉမႆႉၵူႈၼႆႉၼႃႇ မိူၼ်ၸိူင်ႉမႆႉထူႇဢႃႉ မႆႉထူႇသွင်ဢၼ် ပိူၼ်ႈၵဵပ်းၵိၼ်ၶဝ်ႈၼၼ်ႉၼႃႇ ၼႃႇ။ ႁႂ်ႈပဵၼ်သွင်တူဝ်ၼိုင်ႈၵူႈ သွင်တူဝ်ၼိုင်ႈၵူႈ ႁႂ်ႈၵူႈၵၼ်ၼႃႇ။ ပေႃးၵူႈၵၼ် ၵႂၢမ်းမၢႆ ဢထိပ်ႉပႄႇ တီႈပွင်ႇၼႃႇ တီႈပွင်ႇဝႃႈႁိုဝ်ၼႆ ၵမ်းၼႆႉၶႃႈ။ ပေႃးသွင်တူဝ်ၼႆႉ ပွင်ႇဝႃႈႁိုဝ် သွင်တူဝ်ၼႆႉ ပွင်ႇဝႃႈႁိုဝ်ၼႆ ပိူၼ်ႈတေၵဵပ်းဢဝ်မႃးပဵၼ်ၵူႈ ပဵၼ်ၵူႈဢေႃႈ ႁေႃးဢွၵ်ႇမႃး ဢထိပ်ႉပႄႇၼႃႇ။ ဢထိပ်ႉပႄႇၼႆႉ ၵႂၢမ်းတႆးပိူၼ်ႈဝႃႈ တီႈပွင်ႇမၼ်းၼႆႉ ၼေႃႈ။ ၵႂၢမ်းတႆးဝႃႈ တီႈပွင်ႇမၼ်းၶႃႈ ၵႂၢမ်းမၢၼ်ႈဝႃႈ ဢထိပ်ႉပႄႇမၼ်းၶႃႈ ၼႃႇ။ ၵႂၢမ်းမၢၼ်ႈလေႃးတႆးဢႃႉၼေႃႈ။ 099 141 8575 ၼႃႇ။ ၼႆႉမီး 18 ၶႃႈ။ ပေႃးမီး 18 ၼႆႉ ၵႆႉၺႃးပႅတ်ႉ ၺႃးလႅၼ် ၺႃးၵဝ်း ပိူၼ်ႈဢမ်ႇသိုဝ်ႈတေႃႇႁဝ်း ပိူၼ်ႈၵူတ်ႉတေႃႇႁဝ်း ပိူၼ်ႈလႅၼ်ႁဝ်း ပိူၼ်ႈၵဝ်းႁဝ်း ႁဝ်းလႆႈယေႃႇပိူၼ်ႈ ႁဝ်းလႆႈၺႃးပိူၼ်ႈၼႄး ၺႃးပိူၼ်ႈဝႃႈပႅတ်ႉလႅၼ် ပိူၼ်ႈလႅၼ်ႁဝ်း ၸိူဝ်းၼၼ်ႉၼႃႇ ပိူၼ်ႈပႅတ်ႉႁဝ်း ပိူၼ်ႈလႅၼ်ႁဝ်းဢႃႉ 81 ၼႆႉၼေႃႈ မၼ်းလီၶႃႈ ဢဝ် 8 ႁႂ်ႈ ႁႃမႂ်ႇၶႃႈ ႁႃမႂ်ႇ။ 062 409 3885 ၼႃႇ။ မၼ်းလီၶႃႈ ဢဝ် 8 ႁႂ်ႈဢၼ်ၼႆႉ မၼ်းလီ။ 097 826 43602 ၼႃႇ။ ဢၼ်ၼႆႉမီး 60 ၵေႃႈ 60 ၵေႃႈဢမ်ႇလီ 02 ၵေႃႈဢမ်ႇလီၶႃႈ ဢဝ် 8 ႁႂ်ႈၼႃႇ။ 60 ၵေႃႈဢမ်ႇလီ 02 ၵေႃႈဢမ်ႇလီၶႃႈ ၼၼ်ႉၼႃႇ ဢဝ် 8 ႁႂ်ႈ သွင်ၵူႈၵမ်းလဵဝ် တီႈလဵဝ်ၵၼ်ၼႃႇ။ ပေႃးမီးႁူးၵေႃႈ ၵႂႃႇဢမ်ႇလႆႈဢႃႉ မၼ်းမိူၼ်ၼင်ႇႁိူဝ်းၵႂႃႇၼိူဝ်ၼမ်ႉၼၼ်ႉၼႃႇ။ ပေႃးမီးႁူးၵေႃႈ ၵႂႃႇၼိူဝ်ၼမ်ႉဢမ်ႇလႆႈဢႃႉ။ ၵူၼ်းႁေႃႈႁိူဝ်းၼၼ်ႉ ပေႃးမီးႁူးၼမ်ႉဢဝ်ၼႆၵေႃႈ ႁိူဝ်းၵေႃႈလူဝ်ႇၸူမ်ၵႄႈ။ မၢႆၾူၼ်းၼႆႉၵေႃႈ ပေႃးမီးသုၼ်ၼမ်ၵေႃႈ ပွင်ႇဢႃႉ ၵဵပ်းငိုၼ်းဢမ်ႇလႆႈ ၸူးငိုၼ်းဢမ်ႇလႆႈ တၢင်းတႃႇတေၶိုၼ်ႈယႂ်ႇမႂ်ႇသုင်ၵေႃႈဢမ်ႇမီးဢႃႉ တႃႇတေပဵၼ်သထေးၵေႃႈဢမ်ႇပဵၼ်ဢႃႉ တႃႇတေမၢၵ်ႈတေမီးဢၼ်ဝၢင်းၵေႃႈဢမ်ႇမီးလႄႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဝႃႈပွင်ႇဢႃႉ ဢမ်ႇႁူႉဢႃႉၼႃႇ။ ၼႂ်း 10 တူဝ်ၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ 099 576 13385 ၼႃႇ။ ဢၼ်ၼႆႉ ဢပျတ်ႈမၼ်းယူႇတီႈ 76 ၵမ်းလဵဝ်။ 76 67 ၼႆႉ ပိူၼ်ႈဝႃႈမူၺ်ႉလူင်ဢႃႉ။ 67 76 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ယူႇၵေႃႉတီႈၵေႃႉတၢင်း ႁဵတ်းၵၢၼ်ငၢၼ်းၵေႃႈ ပေႃးၶိုၼ်ႈမႃး တၢႆပႅတ်ႈၵေႃႉၼိုင်ႈ၊ ၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃး တၢႆပႅတ်ႈၵေႃႉၼိုင်ႈၼႃႇ။ ပေႃးဝႃႈ ၵၢၼ်မၢၵ်ႈမီးလီယဝ်ႉၼႆ ၵူၼ်းႁမ်ႉတၢႆၵေႃႉ ႁမ်ႉၵိုတ်းၵေႃႉၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵႂၢမ်းတႆးပိူၼ်ႈဝႃႈ မူၺ်ႉလူင်ၼႆဝႃႈ မူၺ်ႉလူင်ၼႃႇ။ 67 76 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈ။ ယႃႇပေၸႂ်ႉလႃးလႃးလႃႈ။ ၽႂ်မီး 67 ၵေႃႈ ဢဝ် 8 ႁႂ်ႈ၊ ၽႂ်မီး 76 ၵေႃႈ ဢဝ် 8 ႁႂ်ႈၼႃႇ။ ၵေႃႉၼႆႉၼႆႉ မီး 76 ဢၼ်ၼႆႉ 76 67 ဢဝ် 8 ႁႂ်ႈလႆႈၼႃႇ။ မၢႆၸၢၵ်ႈလၢတ်ႈ ၶႃႈၼႆႉ ၸွင်ႇလွတ်ႈၽေး ၸွင်ႇမီးငိုၼ်းၶႃႈ။ 0653878368 ၼႃႇ။ မီးငိုၼ်းၶႃႈ မီးငိုၼ်းၶႃႈ ဢၼ်ၼႆႉမီးငိုၼ်းၼႃႇ ၼႃႇ။ တွပ်ႇလႆႈတဵမ်တဵမ်ဝႃႈ မီးငိုၼ်းတႄႉတႄႉၶႃႈ မီးငိုၼ်းတႄႉတႄႉၶႃႈၼေႃႈ။ ပေႃးဝႃႈ 87 78 ၼႆႉ သြႃႇႁဝ်းဝႃႈ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ပေႃးၽႂ်ၸႂ်ႉ 878 ပဵၼ်သထေးၼႆ သြႃႇႁဝ်းဝႃႈၼၼ်ၼႆ။ ၽႂ်ၸႂ်ႉ 878 ၼႆႉ ပဵၼ်သထေးၼႃႇ။ သြႃႇႁဝ်းလၢတ်ႈၼႆႉ မၼ်းမႅၼ်ႈၼႃႇ။ 828၊ 878၊ 656 ၼႃႇ တွင်းဝႆႉလႃႈ။ 656၊ 828၊ 878။ ပေႃးၽႂ်ၸႂ်ႉၸိူင်ႉၼႆၼႃႇ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး၊ ၵူၺ်းၵႃႈ ပေႃးၸႂ်ႉၸိူင်ႉၼႆၼႆႉ ပဵၼ်သထေးၼႆၶႃႈဝႃႈၼႃႇ။ ပဵၼ်ၵူၼ်းမီးငိုၼ်းမီးၶမ်းၼမ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈၵေႃႈ ၸၢမ်းတူၺ်းလႄႈ ၸၢမ်းတူၺ်းလႄႈ ၸႂ်ႉတူၺ်းလႄႈၼႃႇ၊ ၸႂ်ႉတူၺ်း ၸၢမ်းတူၺ်းၶႃႈၼေႃႈ။ ၸႂ်ႉတူၺ်း ၸၢမ်းတူၺ်းၶႃႈ။ 878 ၼႆၵေႃႈလႆႈ၊ 828 ၼႆၵေႃႈလႆႈ၊ 656 ၼႆၵေႃႈလႆႈၶႃႈ။ ၸႂ်ႉတူၺ်း ၸၢမ်းတူၺ်းၶႃႈၼႃႇ။ ၸၢမ်းတူၺ်း ႁႂ်ႈတူဝ်ထူပ်းၽင်းၵူၺ်းၼႃႇ။ ၸၢမ်းတူၺ်း ႁႂ်ႈတူဝ်ထူပ်းၽင်းၵူၺ်း။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈၼႃႇ၊ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ 061-105-5484 ၼႃႇ။ ပေႃးမီး 84 48 ၼႆႉ တၢင်းပဵၼ် ပဵၼ်ႁူင်းၶဝ်ႈၸဵပ်း ပဵၼ်တွင်ႉၸဵပ်းၼႃႇ။ 1001 ဢၼ်ၼႆႉၵေႃႈဢမ်ႇလီ၊ 84 48 ဢၼ်ၼႆႉၵေႃႈဢမ်ႇလီၶႃႈ။ ႁဝ်းပႅတ်ႈႁႂ်ႈလႃႈ ႁႃမႂ်ႇၶႃႈၼေႃႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ 062-638-68626။ ဢၼ်ၼႆႉတေၸႂ်ႉလႄႈၼႃႇ ၸႂ်ႉလႄႈ။ 063-425-9998 ၼႃႇ ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႄႈ။ 099-141-8575 ၼႃႇ မၼ်းမီး 18 ႁႃႉ 1881 ဢမ်ႇလီၶႃႈ ဢဝ်ပႅတ်ႈႁႃႉ။ 098-991-76435 ၼႃႇ မၼ်းမီး 76 ၶႃႈ။ ပေႃးမီး 76 67 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 094-543-05521 ၼႃႇ။ ဢၼ်ၼႆႉၵေႃႈ ပေႃးဝႃႈမၼ်းမီး 30 ၼႆၵေႃႈ ဢမ်ႇပႆႇလီ၊ 21 ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 097-606-20089 ၼႃႇ။ 6006 ၵေႃႈဢမ်ႇလီ၊ 2002 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ 062-857-5813 ၼႃႇ ၵေႃႈမၼ်းမီး 81 ၶႃႈ။ ပေႃးမီး 81 18 ၼႆ ဢမ်ႇလီၶႃႈ ဢဝ်ပႅတ်ႈဢႃႈ။ 099-269-283 ၼႃႇ ဢၼ်ၼႆႉလီၶႃႈ။ 086-389-5782 ဢၼ်ၼႆႉလႆႈၶႃႈၼေႃႈ။ 099-380-8918 ဢၼ်ၼႆႉမၼ်းမီး 18 ၶႃႈ မီး 18 ၶႃႈ။ 061-709-4584 ဢၼ်ၼႆႉၵေႃႈ မၼ်းမီး 70 ၶႃႈ ဢမ်ႇလီၶႃႈ 70 ဢမ်ႇလီၶႃႈ။ 086-300-9185 ၼေႃႈ ဢမ်ႇလီၶႃႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ ဢမ်ႇပႆႇလီၶႃႈ။ 085-329-2990 ၼႃႇ။ ႁႂ်ႈသုၼ်မီးတူဝ်လဵဝ်လႆႈ ၶႅမ်ႉၸႂ်ၼႆႉၼေႃႈ။ ပေႃးသုၼ်ၼမ်ၼႆ ပိူၼ်ႈဝႃႈမၼ်းၽၢၼ်ၶႃႈၼေႃႈ၊ မၼ်းၽၢၼ်။ ပေႃးပဵၼ်ၵူၼ်းတွပ်ႇၸႃႇမေးပွႆးၵေႃႈ မၼ်းလႆႈၶိုၼ်ႈၸၼ်ႉၼႆႉၼႃႇၼေႃႈ၊ မၼ်းလႆႈၶိုၼ်ႈၸၼ်ႉၼႃႇ။ လူဝ်ႇရိူမ်ႈတူၼ်ႈမႂ်ႇၶႃႈ၊ ႁႃမႂ်ႇၶႃႈ။ 094-653-8157 ၼႃႇ၊ မၼ်းမီး 8118 ၶႃႈ။ 086-350-7330။ ဢၼ်ၼႆႉဢမ်ႇလီၶႃႈ။ 0770 ၼႆႉ ဢမ်ႇလီ၊ 0770 ဢမ်ႇလီ၊ 7337 ၵေႃႈဢမ်ႇလီ၊ 3003 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ။ 099-914-3943။ ဢိူဝ်ႈ လီယူႇ တႄႇဝႃႈမၼ်းဢမ်ႇမီးငိုၼ်း။ 099-141-8575 လီယူႇၶႃႈ။ 080-862-2766။ မီး 27 ၵေႃႈဢမ်ႇလီ၊ မီး 76 ၵေႃႈဢမ်ႇလီၼေႃႈ။ ႁႃပႅတ်ႈ ပႅတ်ႈႁႅဝ်ၵေႃႈ ႁႃမႂ်ႇၶႃႈၼေႃႈ။ 094-347-3137 ၼႃႇ၊ 3773 ဢၼ်ၼႆႉၵေႃႈဢမ်ႇလီ၊ 3113 ၵေႃႈဢမ်ႇလီၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢဝ်လႃႈ တူဝ်ၵဝ်ႇၼႆႉ။ 094-841-1548 ၼႃႇ။ ဢၼ်ၼႆႉတႄႉ မၼ်းမီးငိုၼ်းၶႃႈ မီးငိုၼ်းၶႃႈ။ ပေႃးၽႂ် ပေႃးၸႂ်ႉမၢႆၽူင်းၼႆႉ လူဝ်ႇမီးတူဝ်ငိုၼ်းၶႃႈ။ ပေႃးၸႂ်ႉဢၼ်မၢႆၽူင်းၼႆႉ လူဝ်ႇႁႂ်ႈမီးငိုၼ်းၶႃႈ။ ၼႆႉမၼ်းမီးငိုၼ်းၶႃႈၼႃႇ မၼ်းမီးငိုၼ်းၶႃႈ။ 090-0003-9568 ၼႃႇ။ သုၼ်ၼမ်ၼႃႇၶႃႈ သုၼ်ၼမ်ၼႃႇ ဢဝ်သုၼ်တူဝ်လဵဝ်ၵူၺ်း။ 098-991-7643 ၼႃႇ။ မၼ်းမီး 76 ၼႃႇ၊ 76 67 ၼႆႉ ပိူၼ်ႈဝႃႈမူၺ်ႉလူင်။ ဢိူဝ်ႈ 76 67 ၼႆႉ မူၺ်ႉလူင်ၼႃႇ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေးၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ဢမ်ႇတၼ်းပႅတ်ႈၵၼ် ပႅတ်ႈၵၼ်ၼႃႇ။ ဢိူဝ်ႈ ယူႇၵေႃႉတီႈၵေႃႉတၢင်း ပေႃးႁဵတ်းၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃးသမ်ႉ တၢႆၵေႃႉၼိုင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 76 67 ၼႆႉ ဢမ်ႇလီၶႃႈၼေႃႈ၊ ယႃႇပေၸႂ်ႉၶႃႈ ယႃႇပေၸႂ်ႉ။ ယိၼ်းၸူမ်းၼမ်ၼမ်ၶႃႈ။ ၵုသူဝ်ႇတၢင်းလီ တီႈၼႂ်းၸႂ် ႁႂ်ႈႁွတ်ႈထိုင် သြႃႇၶူးမိူင်းလီသေၵမ်းၶႃႈ။ သႃႇထုၶႃႈ သႃႇထုၶႃႈ။ 087-729-8978 ၼႃႇ၊ မၼ်းမီး 7227 ၶႃႈ။ ၵေႃႈၸႂ်ႉလႆႈ တႄႇ 72 ၼႆႉ မၼ်းမီးငိုၼ်းၶႃႈၼေႃႈ။ 094-653-8157 ၼႃႇ၊ မၼ်းမီး 81 ၶႃႈ၊ 8118 တႄႉ ဢမ်ႇလီၶႃႈ ဢဝ်ပႅတ်ႈ။ 080-602 ဢမ်ႇလီၶႃႈ၊ 80 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ။ 280-860-2766။ ဢၼ်ၼႆႉ မၼ်းပဵၼ်တီႈဢမ်ႇလီမၼ်းၵမ်းလဵဝ်။ 02 20 ၵေႃႈဢမ်ႇလီ၊ 60 06 ၵေႃႈဢမ်ႇလီ၊ 76 67 ၵေႃႈဢမ်ႇလီၶႃႈ၊ ဢမ်ႇလီၶႃႈ၊ ႁႃမႂ်ႇၶႃႈၼေႃႈ။ 090-038568 သုၼ်ၼမ်ၼႃႇ။ 094-559-61869 61868။ 61868 ၶႃႈ။ မၼ်းမီး 18 ၶႃႈ ဢိူဝ်ႈ ၼေႃႈ၊ ပေႃးမီး 18 တႄႉ မၼ်းပႆႇၽၢၼ်ႇၶႃႈ။ မၼ်းပႆႇလႆႈၶႃႈ၊ တွင်ႈႁႃမႂ်ႇၶႃႈ၊ ဢိူဝ်ႈ လူဝ်ႇလႆႈႁႃမႂ်ႇၶႃႈ၊ ဢိူဝ်ႈ ႁႃမႂ်ႇၶႃႈ။ 080-860-2766 ဢၼ်ၼႆႉၵေႃႈ မၼ်းလီၶႃႈ၊ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ 097-793-313-371။ မၼ်းမီး 37 ၼႃႇ၊ 37 ၵေႃႈဢမ်ႇလီ၊ 31 ၵေႃႈဢမ်ႇလီၼႃႇ။ 094-347-3137 ဢၼ်ၼႆႉ 37 ဢမ်ႇလီ၊ 31 ဢမ်ႇလီ။ ႁႃမႂ်ႇၶႃႈ ႁႃမႂ်ႇ။ 094-641-7892 ဢိူဝ်ႈ ၶႅမ်ႉၵၼ်ၼေႃႈ။ 086-443-3536 ၼႆႉၵေႃႈ ၶႅမ်ႉၵၼ်။ 094-914-3943 ၼႆႉၵေႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈ။ 094-835-58965 ဢၼ်ၼႆႉၵေႃႈလႆႈၶႃႈ။ 865 588 9 58898 ၼႃႇ။ ၸႂ်ႉလႆႈၶႃႈ။ 0990966657 ဢၼ်ၼႆႉၵေႃႈ ၸႂ်ႉလႆႈၼေႃႈ။ 081 808 6574 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 061 752 8987 ဢၼ်ၼႆႉလီၶႃႈ။ 061 952 3286 လႆႈၶႃႈ လႆႈၶႃႈ။ 099 840 2637 မၼ်းလီ။ 0220 ဢမ်ႇလီ၊ 3773 ဢမ်ႇလီၼေႃႈ။ ႁႃမႂ်ႇၶႃႈၼေႃႈ။ ၸၢၵ်ႇလၢတ်ႈတီႈထုင်ႉမဝ်းၶႃႈ။ 083 069 33814 1881 ၼႆႉ ပိူၼ်ႈသိုဝ်ႉဢမ်ႇယူဝ်းတေႃႇႁဝ်းဝႃႈ ၺႃးပႅတ်ႉၺႃးလႅၼ်ၼႆႉ 81။ 3003 ၼႆႉ ပဵၼ်ယေႃးၵႃႇၼေႃႈ။ 6006 ၼႆႉ ပိူၼ်ႈၼပ်ႉထိုဝ်ႁဝ်းၼႃႇ ပိူၼ်ႈၼပ်ႉထိုဝ်ႁဝ်းၼႃႇ။ 6006 ပိူၼ်ႈၼပ်ႉထိုဝ်ႁဝ်း။ 8118 ၺႃးပႅတ်ႉၺႃးလႅၼ်ၼႃႇ။ လူဝ်ႇႁႃမႂ်ႇၶႃႈ ႁႃမႂ်ႇ ဢၼ်တီႈၶႅမ်ႉၶႅမ်ႉၸႂ်ႉၶႃႈၼေႃႈ။ ဢၼ်ၼႆႉ မၼ်းပႆႇၶႅမ်ႉၶႃႈ။ 1881 ဢမ်ႇၶႅမ်ႉၶႃႈ။ ၼႆႉ 2772 မၼ်းမီးငိုၼ်း၊ 3773 ၼႆႉၵေႃႈ ဢမ်ႇလီ ပိူၼ်ႈႁၵ်ႉ ၺႃးၽေးၼမ်ၼႃႇ။ 6776 ဢၼ်ၼႆႉၵေႃႈ မူၺ်ႉလူင်။ 1881 ၺႃးပႅတ်ႉၺႃးလႅၼ် ဢၼ်ၼႆႉၵေႃႈ ဢမ်ႇပႆႇလီၶႃႈၼေႃႈ။ လူဝ်ႇႁႃမႂ်ႇၶႃႈဢေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶႃႈ ႁႃမႂ်ႇၶႃႈ။ ပေႃးဢမ်ႇလီၵေႃႈ ႁႃမႂ်ႇ လိူၵ်ႈၸႂ်ႉဢၼ်လီၶႃႈၼေႃႈ။ ၶၢဝ်းယၢမ်းတၢင်းၼႃႈၼႆႉ မီးတင်းၼမ်ၶႃႈ။ မိူဝ်ႈဝႃးပူၼ်ႉမႃးယဝ်ႉ မိူဝ်ႈလဵဝ်ၼႆႉ လူဝ်ႇမေႃယူႇႁႂ်ႈလီတီႈသုတ်း ႁႂ်ႈလီလိူဝ်ပိူၼ်ႈၼႃႇ။ ယူႇတေႃႈလဵဝ်ၼႆႉ ၶၢဝ်းယၢမ်းတေႃႈလဵဝ်ၼႆႉ မိူဝ်ႈလဵဝ်ၼႆႉ ယင်းမီးၸီးဝိတ်ႉၸိတ်ႉၸႂ်ၼႃႇ ယင်းမီးဢႃႇယု မီးလူမ်းထူၺ်ႈၸႂ်ၼႆႉ လူဝ်ႇလႆႈမေႃယူႇမေႃၵိၼ် လူဝ်ႇလႆႈမေႃႁဵတ်းမေႃသၢင်ႈ လူဝ်ႇလႆႈမေႃပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုတ်းပိူၼ်ႈ ႁႂ်ႈတၼ်းပိူၼ်ႈ ႁႂ်ႈပဵင်းပိူၼ်ႈ ႁႂ်ႈပူၼ်ႉပိူၼ်ႈ ႁႂ်ႈလၵ်းလႅမ် ႁႂ်ႈမီးပိင်ႇၺႃႇ ႁႂ်ႈမီးတၢင်းႁူႉၶႃႈ။ လူဝ်ႇလႆႈႁႃတၢင်းႁူႉ ၵူႈၶိင်ႇၵူႈယၢမ်းၶႃႈ။ ဢၼ်ပူၼ်ႉမႃးၼၼ်ႉ ယႃႇပေဝူၼ်ႉဢႃႉ မၼ်းပူၼ်ႉမႃးယဝ်ႉ ဢဝ်ၶိုၼ်းဢမ်ႇလႆႈဢႃႉ။ ၸိူဝ်းဢၼ်ပူၼ်ႉမႃးၼၼ်ႉ ၵူႈမဵဝ်းၵူႈမဵဝ်းၼၼ်ႉ မၼ်းပူၼ်ႉမႃးယဝ်ႉ ယႃႇပေဝူၼ်ႉၶိုၼ်း မၼ်းဢဝ်ၶိုၼ်းဢမ်ႇလႆႈႁဵတ်းမဵဝ်းဢႃႉ ၼႃႇ မၼ်းပူၼ်ႉမႃးယဝ်ႉ။ မိူဝ်ႈလဵဝ်ၼႆႉ လူဝ်ႇမေႃယူႇႁႂ်ႈၶႅမ်ႉၶႅမ်ႉ သိုဝ်ႉမၢႆၽူင်းၵေႃႈ သိုဝ်ႉဢၼ်လီလီၼႃႇ၊ ၸႂ်ႉၵေႃႈ ၸႂ်ႉဢၼ်လီ၊ ၵိၼ်ၵေႃႈ ၵိၼ်ဢၼ်လီ၊ လၢတ်ႈၵေႃႈ လၢတ်ႈဢၼ်လီ၊ ႁဵတ်းၵေႃႈ ႁဵတ်းဢၼ်လီ၊ ၼုင်ႈၵေႃႈ ၼုင်ႈဢၼ်လီၼႃႇ။ မိူဝ်ႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လူဝ်ႇႁဵတ်းၸိူင်ႉၼၼ်။ မိူဝ်းၼႃႈထႅင်ႈ မိူဝ်းၽုၵ်ႈ မိူဝ်းႁိုဝ်း ထႅင်ႈလိူၼ်တေမႃး ထႅင်ႈပီတေမႃး ၸိူင်ႉၼၼ် ယႃႇပေဝူၼ်ႉ ၵွပ်ႈပိူဝ်ႈဝႃႈ မၼ်းပႆႇမႃးထိုင် မၼ်းပႆႇမႃးထိုင်။ ပေႃးမၼ်းပႆႇထိုင်ၼႆႉ ႁဝ်းဝူၼ်ႉဝႆႉၼႆႉ ႁဝ်းတုၵ်ႉၶၸႂ်ၵႄႈ။ မိူဝ်းၽုၵ်ႈ မၼ်းတေပဵၼ်သင်မႃး ၽႂ်ၵေႃႈဢမ်ႇႁူႉလႆႈ။ မိူဝ်းႁိုဝ်းတေပဵၼ်သင်မႃး ၽႂ်ၵေႃႈဢမ်ႇႁူႉလႆႈ။ မိူဝ်ႈဝႃးၼၼ်ႉ ပဵၼ်ၵႂႃႇယဝ်ႉ ယႃႇပေဝူၼ်ႉၶိုၼ်း မၼ်းပူၼ်ႉပႅတ်ႈဢႃႉ။ မိူဝ်ႈၼႆႉ ဝၼ်းမိူဝ်ႈၼႆႉ လူဝ်ႇမေႃယူႇမေႃသဝ်း ႁႂ်ႈမၼ်းၶႅမ်ႉၼႃႇ။ မေႃယူႇမေႃသဝ်း ႁႂ်ႈၶႅမ်ႉၶႅမ်ႉ ႁႂ်ႈၶႅမ်ႉလႅပ်ႈ မေႃယူႇမေႃလၢတ်ႈ မေႃႁႃၵိၼ်ႁႃယမ်ႉ မေႃၼုင်ႈ မေႃပူၵ်းပွင် မေႃႁဵတ်းမေႃသၢင်ႈ ၼႃႇ မေႃၶိုင်မေႃပွင် ၶႅမ်ႉၶႅမ်ႉၼႃႇ။ လူဝ်ႇႁဝ်း ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ ၼင်ႇႁိုဝ်မၼ်းတေၶႅမ်ႉၼၼ်ႉ မၢႆၽူင်းႁဝ်းၵေႃႈ လူဝ်ႇလိူၵ်ႈဢၼ်ၶႅမ်ႉၶႅမ်ႉမၼ်းၼႃႇ။ လိူၵ်ႈဢၼ်ၶႅမ်ႉၶႅမ်ႉၸႂ်ႉ၊ ပေႃးၶႅမ်ႉၵေႃႈၸႂ်ႉ၊ ပေႃးဢမ်ႇၶႅမ်ႉၵေႃႈ ယႃႇပေၸႂ်ႉ။ မိူၼ်တၢင်းၵိၼ်ၼႃႇ ပေႃးလီၵေႃႈၵိၼ်၊ ပေႃးလီၵေႃႈၵိၼ်၊ ပေႃးဢမ်ႇလီၵေႃႈ ယႃႇပေၵိၼ်ၼႃႇ။ ပေႃးၵိၼ်ၽိတ်းၼႆ ပဵၼ်ၽေးၼႃႇ။ ၵိၼ်ၽိတ်းၵေႃႈပဵၼ်ၽေး၊ ႁဵတ်းၽိတ်းၵေႃႈပဵၼ်ၽေး၊ လၢတ်ႈၽိတ်းၵေႃႈပဵၼ်ၽေးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သတိပၺ်ႇၺႃႇၼႃႇ၊ သတိဝီႇရိယၼႃႇ၊ သတိဝီႇရိယ ၵႂၢမ်းပႃႇလိဝႃႈၼႃႇ၊ သတိဝီႇရိယ သတိပၺ်ႇၺႃႇ ပိူၼ်ႈႁွင်ႉသတိပၺ်ႇၺႃႇ။ ပေႃးမီးသတိၵေႃႈ မီးပၺ်ႇၺႃႇၼႃႇ။ ပေႃးႁဝ်းမီးပိင်ႇၺႃႇ ႁဝ်းၵေႃႈႁူႉတူဝ်ႁဝ်းၼႃႇ ႁဝ်းၵေႃႈဢမ်ႇလိုမ်းၼႃႇ။ ပေႃးႁဝ်းႁူႉတူဝ် ပေႃးႁဝ်းဢမ်ႇလိုမ်း ႁဝ်းပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းတီႈဢမ်ႇလူင်ဢမ်ႇလိုမ်းၼႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်းလၵ်းလႅမ်ဝႆႉတႃႇသေႇၼႃႇ။ တူၺ်းထႅင်ႈၵေႃႉၵွၼ်ႇ 094 971 4578 ၼႃႇ လႆႈၶႃႈ 78 ၼႆႉၵႅဝ်ႈၼႃႇ 094 914 3943 ၼႃႇ။ ဢၼ်ၼႆႉမၼ်းမီးငိုၼ်းၶႃႈ ၵေႃႈၸႂ်ႉလႆႈ တႄႇဝႃႈမၼ်းမီးငိုၼ်းၵႃႈ 097 872 3696 ၼႃႇ။ 7227 ၼႆႉ မၼ်းသူႇမီးငိုၼ်း ပေႃးလႆႈမႃးၵေႃႈ သဵင်ႈၶိုၼ်းတိၵ်းတိၵ်းၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇၼေႃႈ။ 7227 ၼႃႇ မၼ်းမီးငိုၼ်း 094 436 11201 ၼႃႇ။ ဢၼ်ၼႆႉမၼ်းမီး 0220 ဢၼ်ၼႆႉဢမ်ႇလီ 0110 ၵေႃႈဢမ်ႇလီၶႃႈ။ 098 3999 6836 ၼႃႇ ဢၼ်ၼႆႉလီၵႄႈၼႆႉ လီဢႃႉ။ 094 601 3099 ဢၼ်ၼႆႉ 60 ၵေႃႈဢမ်ႇလီ 01 ၵေႃႈဢမ်ႇလီ 13 ၵေႃႈဢမ်ႇလီ 30 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ လုင်းသြႃႇ ယွၼ်းထၢမ် လုင်းသြႃႇဢိတ်းၼိုင်ႈ ပိူဝ်ႇထူဝ်း 065 759 4574 လီၶႃႈ လီၶႃႈ ၸႂ်ႉလႆႈၼႃႇ ၸႂ်ႉလႆႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ တူဝ်မီးငိုၼ်းမၼ်းၼႃႇ လူဝ်ႇႁႃသိုဝ်ႉ လူဝ်ႇႁႃသိုဝ်ႉထႅင်ႈ ဢၼ်တူဝ်မီးငိုၼ်းမၼ်းၶႃႈ ၼႃႇ တူဝ်မီးငိုၼ်းၵေႃႈ 828 878 656 6996 6446 3663 2992 789 289 456 ၼႃႇ ၸိူဝ်းၼႆႉလႄႈ မီးငိုၼ်းတိၵ်းတိၵ်းၶႃႈၼႃႇ လိူၵ်ႈၸႂ်ႉၸိူဝ်းၼႆႉၶႃႈၼႃႇ မီးငိုၼ်းမီးၶမ်း။ 097 794 3137 ၼႃႇ မၼ်းဢမ်ႇလီၶႃႈ 1331 ၵေႃႈဢမ်ႇလီ 3773 ၵေႃႈဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ 082 885 9983 ၼႃႇ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ 09 00 39 568 ဢၼ်ၼႆႉတႄႉ မၼ်းသုၼ်ၼမ်ၼႃႇ ယႃႇပေၸႂ်ႉ။ 094 783 9964 ၼႃႇ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ဢၼ်ၼႆႉၶႃႈ သိုဝ်ႉပၼ်ပီႈၼၢင်း ၸွင်ႇလွတ်ႈၽေး ၸွင်ႇမီးငိုၼ်းၼေႃႈ ၸွင်ႇလွတ်ႈၽေး ၸွင်ႇမီးငိုၼ်း။ 061 4688 8247 ၼႃႇ မီးငိုၼ်းၼႆႉ 824 428 ယဝ်ႉၵေႃႈ 782 ၼႃႇ 782 328 ၼႃႇ 328 782 428 ၼႃႇ မီးငိုၼ်းၼႃႇ 824 ၵေႃႈမီးငိုၼ်းၼႃႇ မီးငိုၼ်းၼမ်ၶႃႈ မီးငိုၼ်းၼမ်။ 062 729 5078 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ မၼ်းလီၶႃႈ။ 094 491 43943 ဢၼ်လူဝ်ႇ မၼ်းလူဝ်ႇတူဝ်မီးငိုၼ်းၶႃႈ။ ပေႃးၵႂႃႇသိုဝ်ႉၼႆ တူဝ်မီးငိုၼ်းၶႃႈ လူဝ်ႇႁႃတူဝ်မီးငိုၼ်းၶႃႈ။ ဢၼ်ၼႆႉမၼ်းပႃးတူဝ်မီးငိုၼ်းမၼ်းၶႃႈၼေႃႈ။ ပေႃးႁဝ်းတေၵႂႃႇသိုဝ်ႉၼႆ ႁဝ်းသိုဝ်ႉတူဝ်မီးငိုၼ်းၼႃႇ ၼႃႇ လူဝ်ႇသိုဝ်ႉတူဝ်မီးငိုၼ်းၶႃႈ။ ႁႂ်ႈပႃးတူဝ်မီးငိုၼ်းၶႃႈ။ တူဝ်မီးငိုၼ်းၼႆႉ လူဝ်ႇသွင်တူဝ် သွင်တူဝ် မၼ်းၸင်ႇမႆႈထုၵ်ႇ ႁဝ်းၵိပ်ႉၵိၼ်ၶဝ်ႈၼၼ်ႉၼႃႇ သွင်ၵူႈ ၼိုင်ႈၵူႈ သွင်ၵူႈ ႁႂ်ႈပဵၼ်တူဝ်မီးငိုၼ်းဝႆႉၼႃႇ။ 094 783 9964 ၼႃႇ တီႈ 061 689 6194 လီၶႃႈ ယိၼ်းၸူမ်းယဝ်ႉၶႃႈ။ 094 601 3099 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ဢၼ်ၼႆႉ မႃးၵႆႉတူၺ်း 094 732 65 7337 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 094 8411 548 548 ၼႃႇ မၼ်းမီးငိုၼ်းၶႃႈ ဢၼ်ၼႆႉ။ 099 6900 2192 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 094 73 ဢၼ်ၼႆႉ ဢမ်ႇလီ 73 ၼႆႉ။ 094 783 9964 ၼႆႉ ၸႂ်ႉလႆႈ။ 062 420 9796 ၼႃႇ မၼ်းမီး 20 ၼႃႇ ဢဝ်ပႅတ်ႈႁႂ်ႈၼႃႇ။ 092 6220 1299 ဢၼ်ၼႃႇ 20 ၵေႃႈဢမ်ႇလီ 01 ၵေႃႈဢမ်ႇလီ 12 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 098 616 2931 ဢမ်ႇလီၶႃႈ 31 ၼႆႉ ဢမ်ႇလီ။ 899 7782 ၼႃႇ ၸႂ်ႉလႆႈၶႃႈ။ 062 084 028 ၼၼ်ႉၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 09478 ဢၼ်ၼႆႉ တူၺ်းၶႃႈၵႃႈၼႃႇ တူၺ်း ဢၼ်ၼႆႉၵေႃႈ တူၺ်း 097 978 2692 ၼႃႇ လီၶႃႈ။ 065 123 598 123 ၼႆႉ ဢမ်ႇလီၶႃႈ။ ပိူဝ်ႇထူဝ်းၶႃႈ ၸွင်ႇမၼ်းလွတ်ႈၽေးလႄႈ ၸွင်ႇမၼ်းလွတ်ႈၽေးၼႄႇၼႃႇ ၸွင်ႇမၼ်းလွတ်ႈၽေးၼႄႇၼႃႇ။ လွတ်ႈၽေးယူႇၶႃႈ လွတ်ႈၽေးၶႃႈၼႃႇ လွတ်ႈၽေးယူႇၶႃႈ လွတ်ႈၽေးၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈၶႂ်ႈလႆႈမၢႆၾူၼ်းဢၼ်လီၵေႃႈ ၵပ်းသိုပ်ႇမႃးတီႈၶႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈၼေႃႈ။ ၶႃႈ သြႃႇၶူးမိူင်းလီ မီးမဵတ်ႉတႃႇႁၵ်ႉသူၸဝ်ႈၵူႈၵေႃႉ ႁႂ်ႈသူၸဝ်ႈပဵၼ်သထေးလူင်ၼႃႇ ႁႂ်ႈသူၸဝ်ႈႁဝ်းၸဝ်ႈၵူႈၵေႃႉၼေႃႈ ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးပိင်ႇၺႃႇၼမ်ၼႃႇ တၢင်းႁူႉလၵ်းလႅမ် ပိင်ႇၺႃႇတူဝ်ႈတၼ်း ၵူႈၶိင်ႇၵူႈယၢမ်း ၵူႈမိူဝ်ႈၵူႈဝၼ်း ႁႃတၢင်းႁူႉၸဝ်ႈၵဝ်ႇ သႂ်ႇတူဝ်ၼမ်ၼမ် ပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ပဵင်းပိူၼ်ႈ ၶိုတ်းပိူၼ်ႈ တၼ်းပိူၼ်ႈ ပူၼ်ႉပိူၼ်ႈသေၵမ်း ႁႂ်ႈလၵ်းလႅမ်ၵူႈၵေႃႉၶႃႈ ႁႂ်ႈႁႃပိင်ႇၺႃႇၵူႈၵေႃႉၶႃႈၼေႃႈ။ ႁႂ်ႈယူႇလီမီးငိုၼ်းၵူႈၵေႃႉၶႃႈ၊ ႁႂ်ႈပဵၼ်သထေးလူင် ၵိၼ်သဵင်ႈလူမ်ႇသဵင်ႈ၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈပဵၼ်မႄႈလဵင်ႉပိူၼ်ႈၶႃႈၼေႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ၊ ၶၢဝ်းယၢမ်းတဵမ်ယဝ်ႉၶႃႈ၊ တူၺ်းလႆႈၵႃႈၼႆႉၵွၼ်ႇ။ ဝၼ်းမႂ်ႇ မိူဝ်ႈၽုၵ်ႈမိူဝ်ႈႁိုဝ်း သင်ဝႃႈတူဝ်တၼ်း တေမီးၶၢဝ်းယၢမ်းၵေႃႈ တေမႃးဢုပ်ႇ ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈ။ မိူဝ်ႈၼႆႉ တေႁူပ်ႉၵၼ်ၵႃႈၼႆႉၵွၼ်ႇၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။